ဝၼ်းထီႉ 13 လိူၼ်ထူၼ်ႈ 8 ဝၼ်းဢင်းၵၢၼ်း ယၢမ်းၵၢင်ၶမ်ႈ ၵႃးတၢင်ႇႁႅင်းၵၢၼ်ၶဝ်ႈမိူင်းထႆး ဢမ်ႇၸႂ်ႈတၢင်းၵၢၼ် လမ်းၼိုင်ႈ ပိၼ်ႈၶွမ်ႈ ၽွင်းဝႄႈလၢၼ်ႇၵူတ်ႇထတ်း ၼႂ်းၸႄႈတွၼ်ႈ ပၸူပ်ႇၶီႇရီႇၶၼ် မိူင်းထႆး မၢတ်ႇၸဵပ်းၸဵတ်းၵေႃႉ ဝႃႈၼႆ။ ၼႂ်းဝၼ်းၼၼ်ႉ ယၢမ်းၵၢင်ၶမ်ႈ ၽွင်းၸဝ်ႈၼႃႈတီႈထႆး ပႂ်ႉၵူတ်ႇထတ်း ၼႂ်းၸႄႈတွၼ်ႈ ပၸူပ်ႇၶီႇရီႇၶၼ်ၼၼ်ႉ လူတ်ႉၵႃးသီမုၼ်ႇလမ်းၼိုင်ႈ ဢမ်ႇၶၢမ်ႇၵိုတ်းသေႁေႃႈပၢႆႈ ၵႂႃႇပဵၼ်ၽေးၵိုင်ႉၵၢင်ႉ ပိၼ်ႈၶွမ်ႈတီႈတၢင်းငွၵ်းၼႂ်းဝၢၼ်ႈသေ မီးၵူၼ်းမၢတ်ႇၸဵပ်းၸဵတ်းၵေႃႉ ပဵၼ်ႁႅင်းၵၢၼ်မိူင်းမၢၼ်ႈ ၸိူဝ်းဢမ်ႇမီးဝတ်းဝႂ်သင်ႁူၵ်းၵေႃႉလႄႈ ၵူၼ်းႁေႃႈၵႃးၸၢဝ်းထႆးၵေႃႉၼိုင်ႈ ဝႃႈၼႆ။ ၼိူဝ်ၵႃးၼၼ်ႉ ပႃးၵႂႃႇႁႅင်းၵၢၼ်ၵူၼ်းမိူင်းမၢၼ်ႈ ဢမ်ႇမီးဝတ်းဝႂ်သင်ၵဝ်ႈၵေႃႉ၊ ၼႂ်းၼၼ်ႉ သၢမ်ၵေႃႉတႄႉ ဢမ်ႇတၼ်းပဵၼ်သင်။ ႁႅင်းၵၢၼ်ၸိူဝ်းၼၼ်ႉ လုၵ်ႉတီႈၶျူၼ်းပူႇရီႇ ဢၼ်တေၵႂႃႇႁဵတ်းၵၢၼ်တၢင်းၽူးၵဵတ်ႇ ဢဝ်ပဵၼ်ၽေးၵိုင်ႉၵၢင်ႉသေ ၺႃးၸဝ်ႈၼႃႈတီႈ တီႉယွပ်းဝႆႉ ဝႃႈၼႆ။